မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မွၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ဢေႇပရိူဝ်ႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ၶွင်ႇသီႇသိုၵ်းမၢၼ်ႈ ဢဝ်ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ ၺႃးတိုၵ်းတၢႆၼမ် တီႈဝဵင်းၵလႄး။ ဝၼ်းထီႉ 25 လိူၼ်ဢေႇပရိူဝ်ႇ ပီ 2022 လိူၼ် 5 လွင်ႈ 10 ၶမ်ႈ ပီတႆး 2116 ၼီႈ ၸွမ်းၼင်ႇၽူႈၵွၼ်းတပ်ႉၵွင် VAKOK CNDF လၢတ်ႈဝႃႈ ယၢမ်းၵၢင်ဝၼ်း 12 မူင်းၼၼ်ႉ ၼႂ်းၵႄႈၸုမ်းသိုၵ်းမၢၼ်ႈ ဢၼ်ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈၶျွင်ၶႂႃႉ တၢင်းႁဝ်းၶႃႈ လႆႈပဵၼ်ပၢင်တိုၵ်းၵၼ်မႃးၼႆႉ ၽၢႆႇသိုၵ်းမၢၼ်ႈ မီးလွင်ႈလူႉတၢႆမၢတ်ႇၸဵပ်းၼမ်ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ႁဝ်းၶႃႈလၢႆလၢႆၸုမ်း မိူၼ်ၼင်ႇ VAKOK CNDF ပကဖ RKDF PDF ၵလႄး ၸိူဝ်းၼႆႉ ႁူမ်ႈၵၼ်ႁၢင်ႈမၢၵ်ႇတိုၵ်းပႃးလႄႈ လႆႈႁၼ်လူတ်ႉၵႃးသိုၵ်းမၢၼ်ႈၼိုင်ႈလမ်း ပိဝ်ပိၼ်ႇၵႂႃႇသေ လူတ်ႉၵႃးပျူႇၸေႃးထီးၵေႃႈ တိူဝ်ႉၺႃးမိူၼ်ၵၼ်ဝႃႈၼႆ။ ယွၼ်ႉႁဝ်းၶႃႈႁၢင်ႈမၢၵ်ႇတိုၵ်းလႄႈ ၽၢႆႇသိုၵ်းမၢၼ်ႈ တေလူႉတၢႆမၢတ်ႇၸဵပ်းၼမ်ယူႇ။ ၽၢႆႇႁဝ်းၶႃႈၵေႃႈ ၸုမ်းပကဖ လူႉတၢႆၼိုင်ႈၵေႃႉသေ မၢတ်ႇၸဵပ်းသွင်ၵေႃႉ ဢမ်ႇႁၢဝ်ႈႁႅင်းဝႃႈၼႆ။ မိူဝ်ႈပူၼ်ႉမႃးသွင်သၢမ်ဝၼ်းၼၼ်ႉၵေႃႈ ႁဝ်းၶႃႈလႆႈပဵၼ်ပၢင်တိုၵ်းၵၼ်သၢမ်ပွၵ်ႈ ၽၢႆႇသိုၵ်းမၢၼ်ႈလူႉတၢႆမွၵ်ႈ 10 ၵေႃႉၼႆသေ ယၢမ်းႁူဝ်ၶမ်ႈ ၸုမ်းသိုၵ်းမၢၼ်ႈၶိုၼ်းၵႂႃႇတင်ႈပၢင်သဝ်း တီႈဝၢၼ်ႈၼႃးၶျွင်း ဢၼ်ၵၢင်ၼႂ် 10 မူင်း မႃးၶိုၼ်းၶဝ်ႈဝၢၼ်ႈၶျွင်ၶႂႃႉသေ ၸုတ်ႇၽဝ်လင်ႁိူၼ်းၵူၼ်းဝၢၼ်ႈဝႃႈၼႆ။ ယၢမ်း 10 မူင်းၼႆႉ ႁဝ်းၶႃႈၵေႃႈထၢင်ႇဝႃႈ ၸုမ်းသိုၵ်းမၢၼ်ႈဢွၵ်ႇဝၢၼ်ႈၵႂႃႇယဝ်ႉလႄႈ ႁဝ်းၶႃႈၶဝ်ႈဝၢၼ်ႈၵႂႃႇသေ သိုၵ်းမၢၼ်ႈသမ်ႉတိုၵ်ႉမီးၼႂ်းဝၢၼ်ႈ ႁၢင်ႇၵႆၵၼ်တင်းႁဝ်းၶႃႈ 200 ပေႇၼႆႉ ပိုတ်းယိုဝ်းႁဝ်းၶႃႈဢွၼ်တၢင်း။ ၽၢႆႇႁဝ်းၶႃႈတႄႉ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင် ထွႆဢွၵ်ႇမႃးလႆႈလီငၢမ်းဝႃႈၼႆ။ ၶၢဝ်းယၢမ်း 12 မူင်းၼႆႉ ႁဝ်းၶႃႈၶိုၼ်းပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းမၢၼ်ႈ ဢၼ်ၸုတ်ႇၽဝ်ဝၢၼ်ႈ။ ပွၵ်ႈၼႆႉတႄႉ ဝၢၼ်ႈၼႃးၶျွင်း ထုၵ်ႇၾႆးၽဝ်ၵႂႃႇဢိတ်းဢွတ်းၵူၺ်း။ ဝၢၼ်ႈၶျွင်ၶႂႃႉတႄႉ ထုၵ်ႇၽဝ်ၼမ်လိူဝ်။ ၽၢႆႇႁဝ်းၶႃႈၵေႃႈ ဢမ်ႇပႆႇလႆႈၵူတ်ႇထတ်းၸႅတ်ႈတူၺ်းလႄႈ ဢမ်ႇပႆႇႁူႉလီမိူဝ်ႈလဵဝ်။ သွင်ၽၢႆႇဢမ်ႇလႆႈပဵၼ်ပၢင်တိုၵ်းၵၼ်သေတႃႉ တိုၵ်ႉသိုပ်ႇပႂ်ႉတူၺ်းငဝ်းလၢႆးၵၼ်ယူႇဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းႁဝ်းၶႃႈ ႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈတႆးၾရီးတွမ်ႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။